မႂ်ႇသုင်ၶႃႈ ႁဝ်းၶႃႈမႃးလဵပ်ႈႁဵၼ်း ထတ်းယုၼ်းတိင်ႇၵီႇတ index notation ၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတႄႇလဵပ်ႈႁဵၼ်းတီႈ 5 ၶႃႈၼေႃႈ။ 5 လႄႈ တၢင်ႇဝႆႉတၢင်းၼိူဝ် 3 ၼႆႉၶႃႈၼေႃႈ။ ပေႃး 5 တၢင်ႇဝႆႉတၢင်းၼိူဝ် 3 ပေႃးၼႆၸိုင် ဢၼ်တူဝ်တၢင်းၼိူဝ် 3 ၼႆႉ ႁွင်ႉဝႃႈ ထတ်းယုၼ်းၼႆဢေႃႈ။ တူဝ်မီးတၢင်းၼိူဝ် 3 ၼႆႉ ႁွင်ႉဝႃႈ ထတ်းယုၼ်း။ ဢင်းၵိတ်ႉၶဝ်တေဝႃႈ power ၼၼ်ႉၶႃႈၼေႃႈ။ POWER power ဢမ်ႇၼၼ် ၶႂ်ႈၸႂ်ႉဝႃႈ exponent ၼႆၵေႃႈ ၸႂ်ႈၶႃႈဢေႃႈ။ ပေႃးၼၼ် ႁဝ်းၶႃႈမႃးတူၺ်း 5 ၶႃႈ။ တူဝ်ၼပ်ႉ 5 ၼႆႉ ႁွင်ႉဝႃႈ ဢၶျေႇ ၼႆၶႃႈဢေႃႈ။ တူဝ်ၼပ်ႉ 5 ႁွင်ႉဝႃႈ ဢၶျေႇ။ ဢင်းၵိတ်ႉၶဝ်တေဝႃႈ base ၼႆၶႃႈၼေႃႈ။ base ၼႆၶႃႈ။ ပေႃးၼၼ် 5 လႄႈ တၢင်ႇဝႆႉ 3 ထပ်ႈ ၼႆၶႃႈၼေႃႈ။ ပေႃးဢၢၼ်ႇ ႁဝ်းတေဢၢၼ်ႇဝႃႈ 5 to the power 3 ၼႆၶႃႈၼေႃႈ။ 5 တၢင်ႇဝႆႉ 3 ထပ်ႈ 5 to the power 3 ၼႆၶႃႈ။ ပေႃးၼၼ် ပေႃးဝႃႈ 5 တၢင်ႇဝႆႉ 3 ထပ်ႈ ပေႃးၼႆၸိုင် ႁဝ်းၶႃႈတႅမ်ႈ 5 လႄႈ တၢင်ႇဝႆႉ 3 ထပ်ႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈ 5 တၢင်ႇဝႆႉ 3 ထပ်ႈ ဢၼ်ဝႃႈၼၼ်ႉ ၶႂ်ႈလၢတ်ႈဝႃႈ 5 ၵုၼ်းၵၼ်ဝႆႉ သၢမ်ပွၵ်ႈၼႆဢေႃႈ။ ဢမ်ႇၸႂ်ႈဝႃႈ 5 လႄႈ 3 ၵုၼ်းၵၼ်ၶႃႈၼႃႇ။ ဢမ်ႇၸႂ်ႈဝႃႈ 5 လႄႈ 3 ၵုၼ်းၵၼ်ၶႃႈ။ ပေႃး 5 တၢင်ႇဝႆႉ 3 ထပ်ႈ ဢၼ်ဝႃႈၼၼ်ႉ 5 ၵုၼ်း 5 ၵုၼ်း 5 ၼႆ သၢမ်ပွၵ်ႈၶႃႈဢေႃႈ။ ပေႃးၼၼ် ႁဝ်းၶႃႈမႃးသိုပ်ႇၸႅၵ်ႇတူၺ်းထႅင်ႈၶႃႈ။ 5 ၵုၼ်း 5 ၼႆႉ တေလႆႈ 25 ၼႆၶႃႈၼေႃႈ။ 25 ၶႃႈ။ ႁဝ်းၶိုၼ်းမႃးဢဝ် 25 ၼႆႉ ၵုၼ်းထႅင်ႈ 5 ၶႃႈ။ ပေႃး 25 ၵုၼ်းထႅင်ႈ 5 ၼႆ မၼ်းတေလႆႈ 125 ၼႆၶႃႈၼေႃႈ။ ပေႃးၼၼ် 5 တၢင်ႇဝႆႉ 3 ထပ်ႈၼႆႉ ၶေႃႈတွပ်ႇမၼ်းတေလႆႈ 125 ၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈမႃးသိုပ်ႇလဵပ်ႈႁဵၼ်းထႅင်ႈၶႃႈၼေႃႈ။ ပေႃးဝႃႈ 2 လႄႈ တၢင်ႇဝႆႉ n ၼႆ တၢင်းၼိူဝ်ၶႃႈၼေႃႈ။ 2 လႄႈ တၢင်ႇဝႆႉတၢင်းၼိူဝ်မၼ်း n 2 to the power n ၼၼ်ႉၶႃႈၼႃႇၼေႃႈ။ ပေႃးၼၼ် ဢမ်ႇၸႂ်ႈဝႃႈ 2 လႄႈ n ၼႆႉ ၵုၼ်းၵၼ်ၶႃႈၼေႃႈ။ ႁဝ်းၶႃႈလူဝ်ႇဢဝ်တူဝ်ၼပ်ႉ 2 ၼႆႉ ၵုၼ်းၵၼ်ၵႂႃႇ တေႃႇပေႃးႁွတ်ႈထိုင် n ၸဵင်ႇလူင်းၼၼ်ႉၶႃႈၼႃႇၼေႃႈ။ ဢမ်ႇႁူႉဝႃႈ တေသုတ်းၵႃႈလႂ်ၶႃႈလူး။ ၼႆႉပဵၼ်ႁဝ်းၶႃႈတႅမ်ႈဝႃႈ 2 ၵုၼ်း 2 ၵုၼ်း 2 ၼႆႉ ပေႃးႁဝ်းတႅမ်ႈသၢမ်လုၵ်ႈယဝ်ႉၼႆ ႁဝ်းၶႃႈမီးတႅမ်ႈမၢႆၵုၼ်းထႅင်ႈၼႆ ႁဝ်းၶႃႈသိုပ်ႇႁဵတ်းသၢမ်တွပ်ႇၼႆၶႃႈၼေႃႈ။ ႁႂ်ႈဝႃႈတီႈပွင်ႇမၼ်းဝႃႈ ဢမ်ႇမေႃသုတ်းသဵင်ႈလႆႈၼႆၶႃႈၼေႃႈ။ တေႃႇထိုင်ၵႃႈလႂ်ၶႃႈၼႃႇ တေႃႇထိုင် n လူင်းၼႆဢေႃႈ။ n လူင်း ဢၼ်ဝႃႈတီႈပွင်ႇၶႃႈလၢတ်ႈဝႃႈ တေႃႇထိုင်လုၵ်ႈ n ၼၼ်ႉၶႃႈၼႃႇၼေႃႈ။ တေႃႇထိုင် n ႁဝ်းဢမ်ႇႁူႉဝႃႈ တေသုတ်းၵႃႈလႂ်ၼႆ တေသုတ်းတီႈတူဝ် n ႁဝ်းၶႃႈတေလႆႈၵုၼ်း 2 ၼႆႉ တေႃႇထိုင်တူဝ် n ၼၼ်ႉၶႃႈၼႃႇၼေႃႈ။ ဢမ်ႇၼၼ် ပေႃးႁဝ်းတႅမ်ႈမႃး 3 to the power m ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ 3 လႄႈ m တေလႆႈၵုၼ်းၵၼ်ၶႃႈၼေႃႈ။ ႁဝ်းၶႃႈလူဝ်ႇႁူႉတီႈပွင်ႇမၼ်းဝႃႈ 3 ၵုၼ်း 3 ၵုၼ်း 3 တေဢမ်ႇသုတ်းသဵင်ႈလႆႈ။ မၼ်းတေသုတ်းၵႃႈလႂ်ၶႃႈၼၼ်ႉ တေၵႂႃႇသုတ်းတီႈ m လူင်းၼၼ်ႉၶႃႈၼေႃႈ။ ၵႂႃႇသုတ်းတီႈလႂ် သုတ်းတီႈလုၵ်ႈ m ၼၼ်ႉၶႃႈၼေႃႈ။ မၢႆထွၼ် 2 လႄႈ တၢင်ႇဝႆႉ သၢမ်လုၵ်ႈၼႆၶႃႈၼေႃႈ။ သၢမ်ထပ်ႈၶႃႈၼေႃႈ။ မၢႆပွင်ႇမၼ်းၶႂ်ႈလၢတ်ႈဝႃႈ မၢႆထွၼ် 2 ၼႆႉ ၵုၼ်းၵၼ်လၢႆပွၵ်ႈၼႆ သၢမ်ပွၵ်ႈၼၼ်ႉၶႃႈၼေႃႈ။ မၢႆထွၼ် 2 ၵုၼ်း မၢႆထွၼ် 2 ၵုၼ်း မၢႆထွၼ် 2 ၼႆၶႃႈၼေႃႈ။ ဢေႃႈၶႃႈ မၼ်းမီးဝႆႉ မၢႆထွၼ်လႄႈ တၢင်ႇဝႆႉ သၢမ်ထပ်ႈၶႃႈၼေႃႈ။ ႁဝ်းၶႃႈလူဝ်ႇႁူႉဝႃႈ 3 ၼႆႉ မၼ်းပဵၼ်တူဝ်ၵိၵ်ႈၶႃႈၼေႃႈ။ ဢၼ်ၶဝ်ႁွင်ႉဝႃႈ မႃႉၵဵင်းၶႃႈၼေႃႈ။ ပေႃးဝႃႈတၢင်ႇဝႆႉ ၼိုင်ႈထပ်ႈ သၢမ်ထပ်ႈ ႁႃႈထပ်ႈ ပေႃးတၢင်ႇဝႆႉ မႃႉၵဵင်းၼႆ မၼ်းတေၶိုၼ်းဢွၵ်ႇၶိုၼ်း မၢႆထွၼ်ၼႆဢေႃႈၼေႃႈ။ ယွၼ်ႉသင်ဢၼ်ဝႃႈၼၼ်ႉ ပေႃးဝႃႈထိုင်မႃးၸၼ်ႉသုင်မႃး မၼ်းတေမီးၶႃႈၼေႃႈ။ တၢင်ႇဝႆႉ ၼိုင်ႈထပ်ႈ သၢမ်ထပ်ႈ ႁႃႈထပ်ႈ ၸႃႉၵႂႃႇၸိူဝ်းၼၼ်ႉၼႆ မၼ်းတေဢွၵ်ႇၶိုၼ်း မၢႆထွၼ်ၶိုၼ်းၵႂႃႇၶႃႈဢေႃႈ။ ပေႃးႁဝ်းၶႃႈဢဝ် 2 မႃးၵုၼ်းၵၼ် သၢမ်လုၵ်ႈၼႆ 2 ၵုၼ်း 2 လႆႈ 4၊ 4 ၵုၼ်း 2 ၼႆ တေလႆႈ 8 ၼႆၶႃႈၼေႃႈ။ ပေႃးၼၼ် ၶေႃႈတွပ်ႇမၼ်းလႆႈ -x ၼၼ်ႉၶႃႈၼေႃႈ။ ဢမ်ႇၼၼ် ပေႃးၶႃႈဢဝ် မၢႆထွၼ် 2 ၼႆႉ တၢင်ႇဝႆႉ သီႇထပ်ႈၶႃႈၼေႃႈ။ တၢင်ႇဝႆႉ သီႇထပ်ႈၶႃႈ။ တီႈပွင်ႇမၼ်းၶႂ်ႈလၢတ်ႈဝႃႈ မၢႆထွၼ် 2 ၼႆႉ ၵုၼ်းၵၼ် သီႇပွၵ်ႈၼႆၶႃႈၼေႃႈ။ ႁဝ်းၶႃႈဢဝ် မၢႆထွၼ် 2 ၵုၼ်း မၢႆထွၼ် 2 ၵုၼ်း မၢႆထွၼ် 2 ၵုၼ်း မၢႆထွၼ် 2 ၼႆၶႃႈၼေႃႈ။ ၵုၼ်းၵၼ် သီႇပွၵ်ႈၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈမႃးသိုပ်ႇတူၺ်းထႅင်ႈ။ ပေႃးဝႃႈ မၢႆထွၼ်ၼႆႉ တၢင်ႇဝႆႉ သီႇထပ်ႈၶႃႈၼေႃႈ။ မၢႆထွၼ်ၼႆႉ တၢင်ႇဝႆႉ သီႇထပ်ႈ။ တူဝ်ၼပ်ႉ 4 ၼႆႉ မၼ်းပဵၼ်တူဝ်ၼပ်ႉၵူႈၶႃႈၼေႃႈ။ ဢၼ်ၶဝ်ဝႃႈ သူင်ႇၵဵင်းၶႃႈၼေႃႈ။ ပေႃးဝႃႈ မၢႆထွၼ်ၼႆႉ တၢင်ႇဝႆႉတူဝ်ၼပ်ႉၵူႈ တၢင်ႇဝႆႉသူင်ႇထတ်း ပေႃးၼႆၸိုင် မၼ်းတေဢွၵ်ႇ မၢႆထႅမ်ဢေႃႈ မၢႆထွၼ်ၼႆႉ ဢမ်ႇပႃးၶႃႈ တေပဵၼ်ပလၢတ်ႉၵႂႃႇၶႃႈၼႃႇၼေႃႈ။ ယွၼ်ႉသင်ဢၼ်ဝႃႈၼၼ်ႉ မိူၼ်ၼင်ႇမိူဝ်ႈၵႆႈသပ်းလႅင်းၵႂႃႇဝႃႈ ပေႃးထိုင်ၸၼ်ႉသုင်မႃးၼႃႇၼေႃႈ ၸၼ်ႉၵဝ်ႈမႃးၼႆႉ တေလႆႈႁဵၼ်းၶႃႈၼေႃႈ။ ပေႃးၼၼ် မၢႆထွၼ်တၢင်ႇဝႆႉသီႇထပ်ႈၼႆႉ ပဵၼ်ယွၼ်ႉပိူဝ်ႈပဵၼ်သူင်ၵိင်းလႄႈ မၼ်းတေဢွၵ်ႇမႃး ပလၢတ်ႉၼိုင်ႈၶႃႈၼေႃႈ။ ပေႃးၼၼ် သွင်ႁဝ်းၶႃႈလူဝ်ႇၵုၼ်းၵၼ် သီႇလုၵ်ႈၶႃႈၼႃႇၼေႃႈ။ ပေႃးၼၼ် 2 ၵုၼ်း 2 လႆႈ 4၊ 2 ၵုၼ်း 2 လႆႈ 4၊ 4 လႄႈ 4 ၵုၼ်းၵၼ်လႆႈ 16 ၼႆၶႃႈၼႃႇၼေႃႈ။ ပေႃးၼၼ် ၶေႃႈတွပ်ႇမၼ်း မၢႆထွၼ်သွင်တၢင်ႇဝႆႉသီႇထပ်ႈၼႆႉ တေလႆႈ 16 ၼႆ မၼ်းတေဢမ်ႇမီးမၢႆထွၼ်ဢဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈလူဝ်ႇႁူႉဝႆႉဝႃႈ ပေႃးဝႃႈ မၢႆထွၼ်ၼႆႉ တၢင်ႇဝႆႉ မႃႉထတ်းၵၼ်ၶႃႈၼႃႇၼေႃႈ 1 3 5 7 9 ၸႃႉၵႂႃႇၸိူင်ႉၼၼ်ၼႆ မၼ်းတေဢွၵ်ႇမႃး မၢႆထွၼ်ၶိုၼ်းၶႃႈဢေႃႈ။ ပေႃးဝႃႈ မၢႆထွၼ်ၼႆႉ တၢင်ႇဝႆႉသူင်ႇထတ်း 2 4 6 8 10 ၸႃႉၵႂႃႇၸိူင်ႉၼႆၸိုင် မၼ်းတေဢွၵ်ႇမႃး မၢႆထႅမ်ဝႆႉၶႃႈဢေႃႈ။ မၼ်းတေဢွၵ်ႇမၢႆထွၼ်ၶႃႈ။ ပေႃးပဵၼ်မၢႆထႅမ်တႄႉ ဢမ်ႇမီးပၼ်ႁႃသင်ၶႃႈၼေႃႈ။ မၢႆထႅမ်ၼႆႉ တၢင်ႇဝႆႉလၢႆထပ်ႈၵေႃႈ မၼ်းတေဢွၵ်ႇၶိုၼ်းမၢႆထႅမ်ၼႆၶႃႈဢေႃႈ။